မၼ်းလူဝ်ႇလၵ်ႉႁဵတ်းၼႆ မႂ်းလူဝ်ႇလၵ်ႉသႂ်ႇပၼ်မၢၵ်ႇၽိတ်ႉႁဵတ်းၼႆ မႂ်းဢေးၼႆႉၵေႃႈ ထၢမ်မႃးဢုပ်ႇ မၼ်းၼၼ်ႉ မၼ်းဢမ်ႇၶႂ်ႈဢုပ်ႇၵေႃႈ လူဝ်ႇၺႃးၵိၼ်ၸိူင်ႉၼႆ။ ႁူဝ်း ဢၼ်ၸႂ်လၢႆးၼႆႉ ပီႈသၢဝ်တႄႉတႄႉၼႃႇ။ မၼ်းလူဝ်ႇၺႃးၸိူင်ႉၼႆ မႂ်းသၢဝ်ၶႃႈၵေႇၼႆႉ။ လႆႈလႆႈ ၶမ်ႈၼႆႉ ႁဝ်းၵိၼ်မူၵထႃႉၵၼ်ၼေႃႈ။ ပီႈတႄႉတႄႉ လၵ်ႉသႂ်ႇမၢၵ်ႇၽိတ်ႉၼႂ်းၼမ်ႉၸဵမ်ၽၢႆႇၼႆႉၵေႃႈ လူဝ်ႇထႆဝႆႉၼႃႇမႂ်း။ ၵိၼ်လႄႈ ၵမ်းၼႆႉ ၼမ်ႉလိူင်ဢၼ်ဝႃႈၼႆႉ ၸဵမ်ပေႇၸႂ်ၼႆႉ ၸဵမ်ၸဵမ်ၽဵတ်းၽဵတ်းၼႆႉ ၵိၼ်လႄႈ။ ပေႃးဝႆႉၼႆ ႁႃၵႃႈငိုၼ်းၸၢႆႇလိူၼ်ႁႃႈ။ ၼမ်ႉၸဵမ်ၼႆႉ ဢဝ်မႃး ဢဝ်ဝႆႉပၼ်ၶိူဝ်ၼမ်ႉမၢၵ်ႇၽိတ်ႉၼႆႉၵႃႈ မၢင်လႄႈၶိူဝ်ၵမ်းၼႆႉ ဢႃးလူဝ်း ၶိုၵ်ႉပေႇၸႂ်ၼၼ်ႉ ၽဵတ်းပေႇၸႂ်ဝႃႈ။ ပီႈလမ်ၽဵင်ႇႁဝ်းၵေႃႈ တၢမ်တၼ်းတူၺ်းသင်ႁေ ဢဝ်ၼမ်ႉမၢၵ်ႇၽိတ်ႉမႃးပၼ်သၢဝ်မၼ်းၵိၼ်ဝႃႈႁေ။ ဝႃႈ ၼမ်ႉမီးသၼ်ႇဢႃးလူဝ်း ၽဵတ်းပေႇၸႂ် ၽဵတ်းပေႇၸႂ်။ ဢႃးလူဝ်း ပီႈတႃႇတႅဝ်းသမ်ႉၸူမ်းဝႃႈႁေ ဢေးၼၼ်ႉ ၵိၼ်ၺႃးၼမ်ႉမၢၵ်ႇၽိတ်ႉသမ်ႉ ၸူမ်းၸူမ်းၶူဝ်ၶူဝ်ႁေ ဢဝ်မႃးလၢႆႈပၼ်ၶိုၼ်းၼႆၵႃႈ ၵမ်းၼႆႉ ၵိၼ်ႁႂ်ႈၶိုၼ်း။ ၵေႃႈလႆႈပေႃးဝႃႈႁဵတ်းၼႆၵေႃႈ လႆႈၵႃႈငိုၼ်းၸၢႆႇလိူၼ်ႁႃႈယဝ်ႉၵႃႈ ၵေႃႈတႄႉ။ ဢလူဝ်း ပီႈလမ်ၽဵင်ႇ သူၺ်ႇသင်ပၼ်ႁဝ်းၵိၼ်ၼႃႇၼႆႉ မၼ်းၽဵတ်းဝႃႈၽဵတ်းဢႃႈၼႆႉ။ ဢမ်ႇၸႂ်ႈယဝ်ႉ ၼမ်ႉၸဵမ်ၵူၺ်းၼႄႇ မီးၼႃႇ ႁဝ်းၵိၼ်တူၺ်းလူး။ ဢႃးလူဝ်း ၸဵမ်ပေႇၸႂ်လူးၼႆႉ ၼႆႉ ၵိၼ်တူၺ်းထႅင်ႈလႄႈ ၵိၼ်တူၺ်းထႅင်ႈၵမ်းလႄႈ။ ၼႆႉ ဢႃးလူဝ်း ၸဵမ်ပေႇၸႂ်လူး။ မီးၼႃႇ ၵိၼ်တူၺ်းထႅင်ႈၵမ်းလူး မၼ်းၵေႃႈ မၼ်းပဵၼ်ၽဵတ်းၼႃႇလႃႈ။ ဢႃးလူဝ်း ဝၢၼ်ပေႇၸႂ်လႃႈ ၵမ်းၼႆႉ ဢႃးလူဝ်း ၶိုၵ်ႉထူၼ်ႈၼႆႉ။ ၼႆႉၼႃႇ ႁဝ်းဝႃႈသူလႃႇ ဝႃႈမၼ်းၶိုၵ်ႉၼႃႇၼႆ။ ဢႃးလူဝ်း ပေႃးဝႃႈသူပဵၼ်ၵေႃႉႁၵ်ႉႁဝ်းတႄႉ သူၶႂ်ႈၵိၼ်သင်ဝႃႈ တေဢမ်ႇလႆႈၵိၼ်ၼႆဢႃႈ။ ဢီႇမၢမ်းၵေႃႈ ႁဝ်းမီးပၼ်သူတႃႇသေႇၵွၼ်ႇ။ ဝႃႈၼႆ ပီႈလမ်ၽဵင်ႇတႄႉ မေႃလၢတ်ႈၼႃႇႁႄႉ။ ၸၢမ်းတူၺ်းထႅင်ႈၵမ်းၼႆႉ ပေႃးၼႆၵေႃႈ ၵမ်းမႆႉၼိုင်ႈၶႅၼ်းၸဵမ်။ ပီႈလမ်ၵေႃႈ ဢမ်ႇတၼ်းတူၺ်းၵွၵ်းၼမ်ႉသူမ်ႈမၼ်း လၵ်ႉဢဝ်ၺႃးၵွၵ်းမၢၵ်ႇၽိတ်ႉ ပၼ်ၸူႉႁၵ်ႉမၼ်းၵိၼ်ထႅင်ႈယဝ်ႉႁေ။ ဢၢႆႈလမ်ယွၵ်ႇလႆႈ မႃးဢဝ်ၼမ်ႉမၢၵ်ႇၽိတ်ႉပၼ်ၵိၼ်ပၢမ်းၼႆႉမႃးလူး။ ဢူဝ်း ၺႃးပၢမ်းၺႃးပိူၼ်ႈၼႆႉ ၼၢင်းပိုၵ်းႁဝ်းၵေႃႈ ဢမ်ႇၸႂ်ႈလၢႆးမၼ်းမႂ်း ပဵၼ်ၵေႃႉႁၵ်ႉၵၼ်လႄႈ ဝႃႈလဵင်ႉၼမ်ႉမၢၵ်ႇၽိတ်ႉၵၼ်ၼႆ ၼႆသေ လႅၼ်ႈပၢႆႈပႅတ်ႈပီႈလမ်ၽဵင်ႇယဝ်ႉႁေ။ မႅၼ်ႈၽီဢၢႆႈတႃႇတႅဝ်းၼႆႉ ၸိူင်ႉၼႆၼႆႉ ဢမ်ႇၸႂ်ႈလၢႆးမၼ်းယဝ်ႉၼႆႉ တိုၵ်ႉဢုပ်ႇၵၼ်လႆႈဝၼ်းလဵဝ်ၵၼ် မႃးပၢမ်းၺႅပ်ႉၵေႃႈ လႅၼ်ႈပၢႆႈပႅတ်ႈယဝ်ႉလႃႈၼႆ။ ဢလူဝ်း ၸဵပ်းပေႇၸႂ်ယဝ်ႉမူတ်း။ မိူဝ်ႈယၢမ်းဢၼ်ဢမ်ႇမီးၽႂ်ယူႇၼႆႉ ဢၢႆႈႁႅင်ႈသမ်ႉမႃးၶႆႈၶိုင်လၵ်ႉထႅင်ႈဝႃႈႁေ။ ဢလူဝ်း မႃးၵိၼ်ၺႃးၼမ်ႉမၢၵ်ႇၽိတ်ႉ ၽိတ်ႉပေႇၸႂ် ဢဝ်မႂ်းဢဝ်ၼႆႉ ဢဝ်ၼူမ်းၼႆႉ ဢဝ်ၼူမ်းၼႆႉ ၶိုၵ်ႉပေႇၸႂ်။ မႃးထႅင်ႈၵေႃႉၼိုင်ႈယဝ်ႉႁေ ၵူၼ်းၶီႈလႅၵ်ႈမႃးယဝ်ႉၼႆႉ။ ဢလူဝ်း ပေႃးဝႆႉၵၼ်ၼႆႉ ပီႈလမ်ၵွၼ်ႇတႃႉ ၵမ်းၼႆႉတႄႉ။ ပၢမ်းၺႅပ်ႉၵေႃႈ လႅၼ်ႈမိူဝ်းပႅတ်ႈႁိူၼ်းသူႁေၼႆႁႃႉ။ ဢလူဝ်း ဢီႈသင်ၼႆႉမႃး ၽႂ်ၼႆႉလႃႈ လီႁဵတ်းတီႈၵဝ်ႇၼႆႉ ၸႂ်လၢႆးယဝ်ႉၼႆမႃး ၽႂ်ၼႆႉမႃး။ ဢလူဝ်း ၵိၼ်တူၺ်းလူး။ ဢႃးလႃးလႃးလႃး ဢၢႆႈၺႃးၼမ်ႉမၢၵ်ႇၽိတ်ႉၼႆႉ ၽဵတ်းပေႇၸႂ်။ ဢႃးလူဝ်းလူဝ်းလူဝ်း ဢူၺ်း ၽဵတ်းပေႇၸႂ်မႂ်း မၼ်းၸႂ်ႈၽႂ်လႃႈ လီႁဵတ်းတီႈၵဝ်ႇၼႆႉမႃး။ ပီႈသၢင်ႇလမ် ပီႈသၢင်ႇလမ် ဢေႃႈ ယႃႇၽိတ်းၸႂ်ၶႃႈၼႃႈ ပီႈသၢင်ႇလမ်ၶႃႈ ပီႈသၢင်ႇလမ်။ ၼႆႉ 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 ၵမ်း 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 ပႂ်ႉတူၺ်းၼႆႉ ၶႃႈၵေႃႈလႆႈငိုၼ်းၸၢႆႇၵႃႈလိူၼ်ႁႃႈ ၶႃႈတႄႉ ၶႃႈတႄႉ ၼႆႉၼေႃႈ ၶႃႈမီးၶႅပ်းႁၢင်ႈမႃးၼႆႉ ပီႈသၢင်ႇလမ်ၵေႃႈမႃးယဝ်ႉ။ ၼႆႉ ၼႆႉ ငိုၼ်းၸၢႆႇလိူၼ်ႁႃႈ တေပၼ်လႄႈ မၼ်းဢမ်ႇယၢပ်ႇႁိုဝ်။ ဢႃးလႃးလႃးလႃး ၸူမ်းပေႇၸႂ်ယဝ်ႉၶႃႈ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ။ ဢႃးလူဝ်း လုၵ်ႈဢွၼ်ႇမၼ်းၼႆႉ လႅတ်းသႅဝ်းၼႃႇမႂ်း။ ပီႈလမ်ၽဵင်ႇႁဝ်းၵေႃႈ ပၼ်ငိုၼ်းၸၢႆႇလုၵ်ႈဢွၼ်ႇသေ မၼ်းပဵၼ်ဢၼ်ၼၼ်ႉႁႃႉၼႆႉ မၼ်းၶႂ်ႈႁူႉၸၵ်းၵဝ်ႁႃႉၼႆႉ ဢၢႆႈလမ်ၽဵင်ႇဝႃႈၼႆႉ ပဵၼ်ၵဝ်ၼႆႉၵမ်းလဵဝ်ၼႆႉ လႃႈလီႁဵတ်းတီႈၵဝ်မႃး ဢၢႆႈတႃႇတႅဝ်းၼႆႉ ဝႃႈၼႆ ဢၢႆႈတႃႇတႅဝ်းၵေႃႈမႃးသေယဝ်ႉ မႃးၼင်ႈႁေ ဢဝ်သႅၵ်ႈမၼ်းယူႇႁေ မၼ်းတႄႉ ဢႃးလႄႈ ၼမ်ႉသူမ်ႈဝၢၼ်ဝၢၼ်ၼႃႇ မီးတီႈၵဝ်ၼႆႉၵေႃႈယဝ်ႉ မီးတီႈဢၢႆႈတႃႇတႅဝ်းၵေႃႉလဵဝ်ၵေႃႈယဝ်ႉၼႆ ဢမ်ႇႁူႉၼႆ ဝႃႈၼႆ ဢၢႆႈတႃႇတႅဝ်းၵေႃႈ ႁဵတ်းၵႅင်ႈဢဝ်သႅၵ်ႈမၼ်းႁေ သႂ်ႇၼမ်ႉသူမ်ႈမၼ်းႁေၵိၼ် ၵႂႃႇၵိၼ်မႃးႁင်းၵူၺ်း မၼ်းပႂ်ႉတူၺ်းသၢဝ်တေမႃးဝႃႈႁေ ဢႃးလႄႈ မၼ်းတႄႉၸူမ်းပေႇၸႂ်ယဝ်ႉဢႃႈ။ ဢႃးလူဝ်း ၼမ်ႉသူမ်ႈၼႆႉတႄႉ ပဵၼ်လႅပ်ႈၸဵမ်မႃး။ ၸဵမ်ပေႇၸႂ်ၼႆႉ မႃးလႄႈ မႃးလႄႈ ၼႆႉၶႂ်ႈၵိၼ်ၵေႃႈ ဢႃးလႄႈလႄႈလႄႈ ၼၼ်ႉၼႃႇ ၸွင်ႇႁူႉၸၵ်းၼႆၼႃႇ I love you ဝႃႈၼႆ မႃးလႄႈ မႃးၼင်ႈၵိၼ်ၸွမ်းၵၼ်ၵေႃႈလႆႈလူး။ မႃး မႃးၼင်ႈၵိၼ်ၸွမ်းႁဝ်းၵေႃႈလႆႈ ပီႈတႃႇတႅဝ်းၼႆႉ ပႆႇမီးၸူႉၼႆႉ။ ဢႃးလူဝ်း ဝၢၼ်ၸဵမ်ပေႇၸႂ်ၶႃႈၼႆႉၼႃႇ။ ဢႃးလႄႈလႄႈ ဢၢႆႈတႃႇတႅဝ်းၵေႃႈ မၼ်းမေႃၶိုင်ၼၼ်ႉၼႃႇႁေ ဢႃးလူဝ်း ၵိၼ်ႁႂ်ႈၵိၼ်ႁႂ်ႈ ၸဵမ်ပေႇၸႂ်ယဝ်ႉၼႆႉ။ မၼ်းလူဝ်ႇပဵၼ်ၸိူင်ႉၼႆၵေႃႈ မူတ်းၼမ်ႉၸဵမ်ၼႆႉ။ ဢႃးလူဝ်း မိူဝ်ႈၵႆႈၼႆႉ ပီႈလမ်ၼႆႉ ၸႂ်လၢႆးဢဝ်ၼမ်ႉမၢၵ်ႇၽိတ်ႉလဵင်ႉၼေႃႈၼႆ ဝႃႈၼႆ။ ဢၢႆႈလမ်ၽဵင်ႇၵေႃႈ ၸႂ်လမ်ပေႇၸႂ်ယဝ်ႉႁေ ဢႃးလူဝ်း ၵျွၵ်ႉဝူင်ႈၵျွၵ်ႉဝၢင်းမႃးႁေ ဢႃးလႃႈ ဢၢႆႈတႃႇတႅဝ်း မၼ်းလႃႈလီႁဵတ်းတီႈၵဝ်ႇၼေႃႈ မႃး ဢၼ်ၼၼ်ႉၼႆႉ ၼူမ်း ဢၢႆႈႁႅင်ႈၵေႃႈမႃးယဝ်ႉႁေ ၼူမ်းဝႃႈ ဢႃးလူဝ်း ဢမ်ႇၶႂ်ႈၵိၼ် ဝႃႈၼႆ ၼူမ်းၸိူင်ႉၼႆၼႃႇ မၼ်းၶိုၼ်ႈယဝ်ႉၼႆ မႃးၵႂႃႇလႃႈ မႃးၵႂႃႇလႃႈ ဢႃးလူဝ်း သုမ်းၼမ်ႉၸဵမ်ၵွၼ်ႇၼႆ မႂ်း ဝႃႈၼႆ ဢၢႆႈတႃႇတႅဝ်းၵေႃႈ လိုပ်ႈဢၢႆႈႁႅင်ႈပႆလႄႈ ဢၢႆႈႁႅင်ႈၼႆႉ ဢႃးလူဝ်း ၵိၼ်ၵူၺ်းၵဝ်ၵေႃႈလႆႈ မႂ်း ဝႃႈၼႆ သွင်ႇယဝ်ႉႁေ ဢၢႆႈႁႅင်ႈၼႆႉႁေ ဢႃးလူဝ်း ၼႆႉ ပေႃးမႃးႁဵတ်းၸူႉၵၼ်တင်းပီႈတႃႇတႅဝ်းၼႆႉ ဢႃးလူဝ်း လႆႈၵိၼ်လိူင်ႇၼႃႇလေႃႈ။ ဢၢႆႈလမ်ၽဵင်ႇ ပႆၶဝ်ႈမႃးၼႂ်းယုမ်ႉၼႆႉႁေ မီးလႂ်ၼႆႉႁေ ဝႃႈၼႆ။ ဢႃးလူဝ်း ၵႂႃႇလႄႈဝႃႈ ဢၢႆႈတႃႇတႅဝ်းၼႆႉ မႂ်းၼႆႉ လႃႈလီႁဵတ်းဢဝ်ၼႆႉ ၶႂ်ႈၺႃးၵိၼ်ၼမ်ႉမႂ်းႁႃႉ မႃးၵေႃႈလႆႈ မႂ်းဢမ်ႇၸႂ်ႈ ဢဝ်ၼမ်ႉမၢၵ်ႇၽိတ်ႉပၼ်ၵေႃႉႁၵ်ႉၵဝ်ၵိၼ်ၼႆႉ မိူဝ်ႈၵၼ်ၼၼ်ႉၼႃႇ မႂ်းၺႃးၵိၼ်ၶၼ်မႂ်း မၼ်းၸႂ်ႈၵဝ်လူး ဢၢႆႈတႃႇတႅဝ်းၵေႃႈဝႃႈၼႆ။ ဢႃးလူဝ်း ၵဝ်ဢမ်ႇလႆႈႁဵတ်း ၵဝ်ဢမ်ႇလႆႈႁဵတ်း မႂ်းလႃႈလီၼႄဢၢႆႈ မဵဝ်းဢမ်ႇၸႂ်ႈၸိူင်ႉၼၼ်ၼႃႇ မီးလႄႈဢၢႆႈ ၵဝ်ႁၼ်လီလီဢၢႆႈ မီးၵူၼ်းထၢႆႇၶႅပ်းႁၢင်ႈမႂ်းဝႆႉၼႆ ဝႃႈၼႆ။ ဢၢႆႈတႃႇတႅဝ်း ၺႃးၵိၼ်ၶၼ်မၼ်း ၺႃးဢၢႆႈလမ်ၽဵင်ႇၼႆႉ ၶိုင်ၵၢၼ်မၼ်းယဝ်ႉဢႃႈ။